မႂ်ႇသုင်ၶႃႈ မႂ်ႇသုင်ၶႃႈ။ ယွၼ်းသဵင်ၸွင်ႇလႆႈၶႃႈ။ ဝၼ်းၼႆႉၶႃႈ မီးၶွင်မႃးပၼ်ၸွမ်းၶႃႈၼႃႈ။ ထဝ်ႈၶႃႈဝႃႈ သဵင် ယွၼ်းသဵင်တၢင်းလႂ်ၼႆ တၢင်းလႂ်ႁႅင်းၶႃႈ တေၸႅၵ်ႇသိူဝ်ႈၶႃႈ။ ပႆထွမ်ႇၵႂၢမ်းၵၼ်ၶႃႈၼေႃႈ။ ၸိုဝ်ႈၵႂၢမ်းဝႃႈ လုၵ်ႈတႆးၵေႃႉၼိုင်ႈၼႆၶႃႈ။ သိူဝ်ႈဝႃႈသိူဝ်ႈ။ ၶဝ်ၸဝ်ႈသမ်ႉ မႃးတွၼ်ႈၵၼ်ၼႆၶႃႈၼႃႈ။ ၶဝ်ၸဝ်ႈၶႃႈ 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 ၶဝ်ၸဝ်ႈၶႃႈ။ မိူင်းပွၵ်ႈ ပဵၼ်မိူင်းၵႆ ပဵၼ်မိူင်းပွၵ်ႈ လႆႈလုၵ်ႈယိူင်ႈၵႂႃႇ မၼ်းႁူဝ်ၸႂ် တႄႉၶိုၼ်း ဢုပ်ႇလၢတ်ႈတႆး တင်းတူဝ်ၸႂ်ၼႆႉ တႆးယဝ်ႉ ၽႃႇသႃႇလႄႈ ၶေႃႈၵႂၢမ်းလၢတ်ႈ ၵႃႈၶႃႈလိၵ်ႈလၢႆးၵေႃႈ သိုပ်ႇမၼ်ႈၶိုၼ်းယူႇ ယဝ်ႉလႆႈၵိူတ်ႇပဵၼ်တႆး ပီႈၼွင်ႉတႆးဢိူၺ်း လၢတ်ႈၵႂၢမ်းတႆးၼႃႇ တေသူင်ႇၵၼ်ထိုင်လၢတ်ႈၵႂၢမ်းပိူင် သိုပ်ႇလၢတ်ႈလႄႈ ၵႂၢမ်းဢၼ်မႄႈတႆးၼႆႉ ယႃႇပေႁႂ်ႈလိုမ်းလႄႈ ပွႆႇပႅတ်ႈႁၢႆ လုၵ်ႈတႆးတင်းလၢႆႁႂ်ႈ ၵေႃႉၼႆႉ ၵေႃႈပဵၼ်လုၵ်ႈတႆး ၵေႃႈၸႂ်ၼၼ်ႉ ပဵၼ်တႆးတင်းသဵင်ႈ။ ယွၼ်းသဵင်လုၵ်ႈမႄႈတႆးၽွင်ႈၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ယွၼ်းသဵင်ထႅင်ႈၵမ်းၼိုင်ႈၶႃႈ။ ၸိုဝ်ႈၵႂၢမ်းဝႃႈ လုၵ်ႈတႆးၵေႃႉၼိုင်ႈၼႆၶႃႈ။ ဝၼ်းၼႆႉၶႃႈ ႁဝ်းၵေႃႈမီးသိူဝ်ႇမႃးတွၼ်ႈပၼ်ၼႆၶႃႈ။ ယွၼ်းသဵင်တၢင်းၼႂ်းၽွင်ႈၶႃႈ။ ဢမ်ႇႁႅင်းၶႃႈၼႃႇ တၢင်းၵၢင်ၶႃႈလူး။ ယွၼ်းသဵင်တၢင်းၵၢင်ၽွင်ႈၶႃႈ။ တၢင်းၶႂႃမိုဝ်းၼႆႉ ၵၢၼ်ႉၶႃႈၼႃႇ။ ပဵၼ်သိူဝ်ႈၶႃႈ ပဵၼ်သိူဝ်ႈၵေႃႈ တွၼ်ႈတႃႇပီမႂ်ႇတႆးႁဝ်းၼႆၶႃႈၼေႃႈ။ တၢင်းၼႂ်းၶႃႈလူး ယွၼ်းသဵင်ၽွင်ႈၶႃႈ။ သဵင်တၢင်းၼႂ်းဢမ်ႇမီးၶႃႈၼေႃႈ။ မႃးတၢင်းၼႂ်းၶိုၼ်းၶႃႈ တၢင်းၶႂႃၼႆႉၶႃႈ။ ယွၼ်းသဵင်ၽွင်ႈၶႃႈ။ ၸွင်ႇၶႂ်ႈလႆႈၶႃႈႁိုဝ်။ ၽၢႆႇတၢင်းလႂ်ၶႂ်ႈလႆႈ ယုၵ်ႉမိုဝ်းၶႃႈ။ တၢင်းလႂ်ၼမ်ၶႃႈ။ တၢင်းပုၼ်ႉၶႃႈၼႃႈ။ ထႃႈပဵၼ်သိူဝ်ၼႆၶႃႈၼႃႇ မႃးတွၼ်ႈတႃႇပီမႂ်ႇတႆးႁဝ်းၶဝ်ၼႆၶႃႈ။ ထႃႈဝႃႈဝိုတ်ႉၵႂႃႇလႄႈ တူၵ်းသႂ်ႇတီႈၽႂ်ၼႆၵေႃႈ ယွၼ်းဝၢင်းၶႂၢင်းပၼ်ၸွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈ တေဢဝ်ၵႂႃႇလူင်းၵႂႃႇၸႅၵ်ႇပၼ်ၼႆၵေႃႈ ၵူၼ်းၵေႃႈၼမ်ၶႃႈၼႃႇ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ႁႃႉ မူတ်းလႅဝ်း။ မီးယွၼ်းမႃးမွၵ်ႇ မီးသိူဝ်မီးလႂ်ၼႆၶႃႈဝႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ မူတ်းယဝ်ႉၶႃႈ မူတ်းယဝ်ႉၶႃႈ။ ဢမ်ႇမူတ်းတိူဝ်ႉၶႃႈၼႃႇ ႁဝ်းႁပ်ႉပီမႂ်ႇၶႃႈ တေမီးၸႅၵ်ႇထႅင်ႈၼႆၶႃႈ။ ယွၼ်းသဵင်ထႅင်ႈၵမ်းၼိုင်ႈၶႃႈ။